ၼေႃႈ။ ဢွင်ႇသေႇ ယတု ယၵ်ႉၶု ႁႃၵိင်း သိင်ႇၸႃႇမၼႃႇ ၼၢင်းယိင်းၸႂ်ၶႅၼ်ႇ ႁဵတ်းပဵၼ်ၵူၼ်းမၢၼ်ႈ ဢၼ်မႃးၶႆႈၵဝ်းယႃႉၵိူင်း သႃႇသၼႃႇၽွင်းမိူဝ်ႈဝၼ်းဢွၼ်ႇၼႆႉ။ ၵွပ်ႈပိူဝ်ႈ တိတ်ႉထိမိတ်ႉသႃႇဝႃႇတ မႃႇၼမၢၼ်ႇထွင်ႇ မႃးၵႄႈၽုင်းၶွင်သပ်ႉပေႇၺု ၵႅၼ်ႇၸဝ်ႈႁဝ်းသမ်ႉဢမ်ႇလႆႈ ဢၼ်ၶႆႈၸွမ်းသေၸွမ်းယႃႉၸွမ်းထွၼ်။ ၽွင်းၼၼ်ႉ မီးလုၵ်ႈလၢၼ်သထေး ႁၢင်ႈလီလႅပ်ႈလဝ်ႈ တိုၵ်ႉတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇၵူမ်ႈႁၼ်ၺႃး။ လႆႈၸိုဝ်ႈၸိင်ႇၸႃႇမၼႃႇ တိတ်ႉထိဢၢင်ႇ သႅင်သေဢၼ်ယႃႇၽႃႇသႃႇ ၶႂ်ႈၵႂႃႇလဵပ်ႈလဵၼ်ႈၵျွင်းၸဝ်ႈႁဝ်း ၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်းႁၢင်ႈ ပေႃးၵႂ်ႈဢဝ်ယဝ်ႉ ၵွၵ်းတဝ်ႇမႃးမတ်ႉၵုမ်ယဝ်ႉ ၶဵၼ်ပူၵ်းဝဵၼ်ႈၼႃႇၼႆၼၼ်ႉၼႆႉ ၼၼ်ႉၼႆႉ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်တတ်းၼႂ်းသတ်းလႄႈၵူၼ်း လူႇပျႃႇမႃႇ ၽယႃးမီးၼမ်ႉၸႂ် ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်း တိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေ လၢတ်ႈထႅင်ႈတေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉ ၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ဢိူပ်ႇတီႈယႃၵေႃႈ ပွမ်ႁႃမႃး။ ၶမ်းၸဝ်ႈၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ ၸိင်ႇၸမႃႇၼၢင်းဢိူၺ်း ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်းသွၼ်ၼႆၶႃႈယဝ်ႉၼေႃႈ။ ၵမ်းၼၼ်ႉ ပရိသတ်ႈတင်းလၢႆၵေႃႈ ဢွၼ်ၵၼ်တူၵ်းၸႂ်တူၵ်းၶေႃးယဝ်ႉ ဢမ်ႇၵိုင်ႇၵဝ်ၵၼ်ႉၵွမ်ႈယေႃႈၵူဝ်ယမ် ဢမ်ႇၵိုင်ႇၵဝ်ၵၼ်ႉသဝ်းၸမ်မူႇၸႃႇ ဝႆႈမႃးယူႇၸဵမ်မိူဝ်ႈဝၼ်းဢွၼ်ၼႆႉ။ ဢမ်ႇၵိုင်ႇၵဝ်ၵၼ်ႉ ၵိင်ႇယူဝ်ႇယူဝ်ႇသေ လူႇတၢၼ်းၼႆႉ သင်ၸႂ်မဵဝ်း ၶႂ်ႈၶိုၼ်းၼုၵ်ႉၶိုၼ်းထွၼ် ၽွင်းတိုၵ်ႉမေႃတီႈၼႂ်းၵႄႈပၢင်တြႃးၼၼ်ႉ ၶုၼ်သိၵျႃးၸႂ်ပႃးတပႄး ၸဝ်ႈမႃးပျႃးၼႄလွင်ႈ ပေႃးပွင်ႇၸႂ်လႆႈလၼ်ႇၵၼ်ႇ။ လႆႈမႃးၽၢၼ်ႇႁဵတ်းၼူဢွၼ်ႇသေ ၵႂႃႇလႅၼ်ႈၵၢၼ်းၶိုၼ်ႈၶူပ်း ၸိူၵ်ႈၵွၵ်ႈတဝ်ႇ တူၵ်းသွင်ႇတိၼ်မၼ်း။ ႁၼ်လွင်ႈလၢႆးတႄႉ မၼ်းတႄႉပဵၼ်မႄႈၵဝ်ႈယႃႉၵိူင်းသႃႇသၼႃႇ ဢွၼ်ၽွမ်ႉၵၼ်လၵ်းလူင်းႁၢၼ်းၵျွင်းၵႂႃႇ လိၼ်ဢသူပ်းတႅၵ်ႇ ၶႃႈပွၵ်ႈဢိုၼ်ပႅတ်ႈ ၽွင်းမိူဝ်ႈႁေႃးတြႃးသွၼ်ၼၼ်ႉဢေႃႈ ၼၼ်ႉဢေႃႈ။ လိၵ်ႈသၢၵ်ႈတင်းၼမ်ၵေႃႈ ဢွၼ်ၵၼ်ၸူမ်းသိူဝ်းၶိုၼ်းယဝ်ႉ။ ဝၢႆးလိုၼ်းၼၼ်ႉၶိုၼ်း ၵိင်ႇယူဝ်ႇယူဝ်ႇသေၼႃႇ တွၼ်းပူၼ်ႉသေမိူဝ်ႈဝၼ်းဢွၼ်ၼႆႉ ဢေႃႈ ဢၵျွင်းဝႃႈ ပဵၼ်မႄႈၶိၼ်ၸၢင်ႉ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း၊ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း။ တူၺ်းဢဝ်ၸိုင် ၸႃႉမႃးၼႃႈၼႃႈ ႁၢင်ႈၽၢင် လပ်းပႃႇသုတ်းမၼ်း ပၼ်ယွႆႈၽၢင် သွႆလႅပ်ႈၼႃႇ ႁႃၸိုင်ၼိူင်းတႅၵ်ႈတူႈ ဢမ်ႇလႆႈပေႃးၶွႆႈသုမၢၼ်ႇ ပၢၼ်ၽူႈယိင်းလဝ်ႈ။ ပၢၼ်ၵၢပ်ႈႁဝ်း မိူဝ်ႈလဵဝ်ၼႆႉၼႆႉၵေႃႈ တွင်းမၼ်းၵိုမ်းဝႆႉ လိုမ်းဢမ်ႇသၢင်ႇတေႃႇ ၵူဝ်လႆႈၽိတ်းသဵၼ်ႈတၢင်း ပျေႃႇတၢႆၶွႆႈဝႆႉယဵၼ် ပၢၼ်ၵဝ်ႁဝ်းတႄႉ တိုၼ်းဢွင်ႇတေႃႇမူႇပႃး ၽူႈယိင်းၶဵၼ်ၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈလႆႈၺႃးမႄႈမၼ်း လိင်ႇၸႂ်မူၵ်းႁဵတ်းပဵၼ် ၵိၼ်သၢင်ႈၵိူင်းမူၵ်းမႃး ၽုင်ယၢတ်ႇပေႃးၶၢမ်ႇပၢၼ်သၢတ်ႇတူၵ်းသုမ်း။ မိူဝ်ႈသိင်ႇသႃႇမႃႇၼႃႇမႃးလၢတ်ႈ ပရိသတ်ႈပေႃးထၢင်ႇပဵၼ်တႄႉလုမ်းလုမ်း။ သုမ်းဢလၢင်းလဵၵ်းၼၢင်းဢွၼ်ႇတၢႆပႅတ်ႈ သုမ်းႁၢင်ႈသုမ်းၽၢင် သုမ်းႁၢင်ႈသုမ်းၽၢင်။ ၸႂ်ယႂ်ႇလုၵ်ႈ ပေႉၵၢၼ်၊ ၸႂ်ယႂ်ႇလၢၼ် ပေႉၶုၵ်ႉ၊ ၸႂ်ႁၢႆႉမႄႈ ႁႂ်ႈလီ၊ ၸႂ်ၶီမႄႈ ႁႂ်ႈသိူဝ်း၊ ၸႂ်ပိုင်ႈမႆႈ မႆႈႁၵ်ႉ၊ ၸႂ်ပိုင်ႈလၵ်ႉ လၵ်ႉၵူၼ်ႈ၊ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ၊ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ၊ ၸႂ်ႉပိူၼ်ႈယႃႈ ၸႂ်ႉလၢႆ၊ ၶွင်ၶၢႆယႃႈ ဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈ ႁၢမ်ႈပဝ်ႇ၊ ၸႂ်ႉတူဝ်ၵဝ်ႇ ၸင်ႇဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆႇလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်းၸွမ်း တိတ်းတၢမ်း သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး သျႄးပၼ် ၵူႈမိူဝ်ႈၵူႈဝၼ်း ႁႂ်ႈလႆႈထွမ်ႇၵႂၢမ်းတႆး ဢုပ်ႇလၢတ်ႈၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႃးႁူမ်ႈပွင်ၽွင် ပဵၼ်ၵူၼ်းသၢင်ႈ ပဵၼ်သၢင်ႈ ဢၼ်ၶၢမ်ႇၵၼ်။ ယၢမ်းၼႆႉ ၵႂၢမ်းၼွင်ႉၼႆႉ ၼႆႉႁႂ်ႈလွင်ႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်ႈမွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၸိူဝ်းၸႃႉလူတူၺ်း ၸွမ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း တၢင်းလႅင်ႉၶွင်ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉၵူႈတီႈၵူႈတၢင်းလႄႈ သိုပ်ႇထွမ်ႇငိၼ်း သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ တၢင်းလႅင်ႉယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်ႉၵမ်ၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ်။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ တီႈငဝ်ႈၶဝ်ႈၼႂ်းၼႃႇလီႇ ၵွင်ႈမွင်းယၢမ်းၶဝ်ႈမႃးၵေႃႈ လႆႈယိၼ်းသဵင် လွင်ႈႁႆႈလွင်ႈတိုင်ႈ ၶွင်ၸၢတ်ႈသႅင်တႆးႁဝ်းၶႃႈလႄႈ ၼမ်ႉၵႂၢမ်း မိူဝ်ႈၵႆႈၼႆႉၵေႃႈ ပဵၼ်ၼၢင်းၶွင် ၼမ်ႉၵႂၢမ်းၶွင်ၼၢင်းသႅင်ငူၺ်ႇၶႃႈ ပီႈၼွင်ႉႁဝ်းၶႃႈ လွင်ႈမူၼ်ႈတူၼ်ႈၸႂ်ပၼ်ႁဝ်း ၵၢပ်ႈပၢၼ်ၼၼ်ႉ မီးသထေးၸႂ်ႁၵ်ႉ လွင်ႈၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း ၸၢတ်ႈသႅင်တႆး ပိူၼ်ႈလႆႈတီႉဝႆႉ လုၵ်ႈလၢၼ်လႆႈဢဝ်သူင်ႇမႃးပၼ် ပီႈၼွင်ႉႁဝ်းၶႃႈ ထိုင်လႆႈဢဝ်မႃး ပိုတ်ႇၽုၺ်ႇ လွင်ႈမူၼ်ႈတူၼ်ႈၸႂ်ပၼ် ႁႂ်ႈပီႈၼွင်ႉတႆး လႆႈထွမ်ႇၸွမ်းၵၼ်ၶႃႈၼေႃႈ။ မေႃၵႂၢမ်းၼၢင်းသႅင်ငူၺ်ႇ ၵၢပ်ႈပၢၼ်ၼၼ်ႉ ၵႂႃႇပျႃးတီႈလႂ် ၵူၼ်းၵိုၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵမ်းၵေႃႈ တေလႆႈထွမ်ႇၶွင်ၼၢင်းသီႇတႃႇထႅင်ႈ ၼႂ်းဝၼ်းမိူဝ်ႈၼႆႉ ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉၵေႃႈ ၽၢၵ်ႇတွၼ်ႈထိုင် ၸိူဝ်းၸဝ်ႈပဵၼ်ပေႃႈပဵၼ်မႄႈ ပဵၼ်ပေႃႈထဝ်ႈမႄႈထဝ်ႈၼေႃႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼုမ်ႇႁၢႆႇၸၢႆးယိင်း မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ၵွပ်ႈပိူဝ်ႈဝႃႈ ဝၢႆးသေ ဝၢၼ်ႈမိူင်းလႆႈတဵတ်ႈယဵၼ်ၵႂႃႇ မီးယေႃးၵႃႇ ၶူဝ်ႇရူဝ်ႇၼႃႇ ယႃႈတဝ်ႈၵဝ်းၵႂႃႇၼႆလႄႈ ႁဵတ်းႁႂ်ႈၵူၼ်းလႆႈလူႉလႆႈသုမ်းၵၼ်တင်းၼမ်။ မိူဝ်ႈလဵဝ်ၼႆႉၵေႃႈ ၸိူဝ်းၸဝ်ႈပိူၼ်ႈႁဵတ်းတၢင်းမၢၵ်ႈမီး ၸီးပွႆးယေးပိူၼ်ႈ ပိူၼ်ႈၵေႃႈတေၶႂၢၵ်ႈၵႂႃႇတၢင်းၼႃႈၵၼ် ပိူၼ်ႈတေတူင်ႉတေၼိုင်ၵၼ် မၼ်းပဵၼ်ၼင်ႇၼႆၶႃႈ။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် ဝၢၼ်ႈမိူင်းလႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းၽၢၵ်ႇတွၼ်ႈထိုင် မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈၼေႃႈ လူလွမ်လုမ်းလႃး ၽူဝ်ၵေႃႈလူလွမ်လုမ်းလႃးမေး မေးၵေႃႈလူလွမ်လုမ်းလႃးၽူဝ် ပဵၼ်ႁိူၼ်းပဵၼ်ယေးၵေႃႈ လုၵ်ႈလၢင်းႁဝ်းၵေႃႈ လူလွမ်လုမ်းလႃးၵၼ်ဝႃႈ ၶတ်းၸႂ်ပၼ်တၢင်းႁိူဝ်ႈႁိူင်းပိူင်းသႂ်တေႃႇၵၼ် ပၼ်ဢဵၼ်ႁႅင်းတေႃႇၵၼ်သေလႄႈ မိူဝ်ႈလဵဝ် ၵူႈၽၢႆႇၽၢႆႇၼေႃႈ ပိူၼ်ႈတေႁဵတ်းၵေႃႈ ပဵၼ်လွင်ႈၶွင်ပိူၼ်ႈ ၵူၺ်းၼႃႇ မၼ်းယူႇတီႈတူဝ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း ပိူၼ်ႈၵေႃႈတေၶႂၢၵ်ႈဢဝ်လွင်ႈသုရႃႇပီႇယႃႇ ၼမ်ႉမဝ်း သီႇရိၵ်ႉ မေႃႇယႃႇ မႃးသေႃႇသူၼ်းၸၵ်းၸၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇၵွင်ႇမဝ်းယူႇၼႂ်းသုရႃႇပီႇယႃႇ ၼမ်ႉမဝ်း သီႇရိၵ်ႉ မေႃႇယႃႇ ႁဵတ်းပၢင်လေႃႇမူၼ်းတူၼ်ၸႂ် ဢဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵႂႃႇၵျွၵ်ႉၵႂႃႇၵႃႈ ဢမ်ႇႁူႉၵႃႈၶၼ်တၢင်းပဵၼ်ၵူၼ်းသေလႄႈ ၵိၼ်သုရႃႇပီႇယႃႇ ၼမ်ႉမဝ်းၵၼ် ႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပဵၼ်ၶီႈယႃႈ ပဵၼ်ၶီႈလဝ်ႈ ပဵၼ်ၶီႈသုရႃႇပီႇယႃႇ ၼမ်ႉမဝ်း ဢမ်ႇမေႃႁဵတ်းႁၢင်ႈသၢင်ႈပွင်သေလႄႈ မိူဝ်းၼႃႈ ပၢၼ်ၶဝ်ၵေႃႈ တုၵ်ႉၶယူႇယဝ်ႉ ပၢၼ်လုၵ်ႈပၢၼ်လၢၼ်ၵႂႃႇထႅင်ႈ။ ပေႃးၵူၼ်းၵိၼ်သုရႃႇပီႇယႃႇ ၼမ်ႉမဝ်းယူႇတႃႇသေႇ ၸပ်းယႃႈၽိူၵ်ႇယႃႈလမ်ယူႇတႃႇသေႇ ၵိၼ်လဝ်ႈသူႇယႃႈယူႇတႃႇသေႇ တႃႇတီႈတေမီးၼႃႈႁိူၼ်း တႃႇတီႈတေမီးလုၵ်ႈလၢင်း တီႈတေမႃးသိုပ်ႇဢဝ်သၢႆၸႂ် ၸိူဝ်ႉၶိူဝ်းပေႃႈ ၸိူဝ်ႉၶိူဝ်းပေႃႈမႄႈ ယၢပ်ႇၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈသင်လႃႇ မီးလုၵ်ႈဢွၵ်ႇမႃးၵေႃႈ လုၵ်ႈၵႆႉတဵမ်မၢတ်ႈတဵမ်ပျႃး မၼ်းပဵၼ်ၼင်ႇၼႆၶႃႈ။ မၢၵ်ႇဢွၵ်းဢေႃၵေႃႈဢမ်ႇလီ ပိင်ႇၺႃႇၵေႃႈထိူင်း တၢင်းယူႇလီၵေႃႈဢမ်ႇၸေႉၸုင်ႇ ၼၼ်ႉၶႃႈယဝ်ႉ။ ၼွင်ႉတႃႉမႆႈၸႂ်ၸွမ်း ထိုင်လႆႈၽိတ်ႈမွၵ်ႇလၢတ်ႈပၼ် ၽႂ်လႆႈႁဵတ်း ၽႂ်လႆႈၵိၼ် ၽႂ်တေသူႇ ၵေႃႈဢမ်ႇလႆႈႁၢမ်ႈသီး။ ၵူၺ်းၼႃႇဝႃႈ လၢတ်ႈထိုင်ၽွၼ်းလီၽွၼ်းႁၢႆႉ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃလိူၵ်ႈတႃႇတီႈတေပႆ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ဢမ်ႇၸႂ်ႈလႆႈဝႃႈ ပိူၼ်ႈမႃးသေႃႇသူၼ်းဢဝ်ဢီႈသင်ၵေႃႈ ႁဵတ်းႁေၵူႈသမ်ႇၵူႈလွင်ႈ ဢမ်ႇမေႃလိူၵ်ႈ ဢမ်ႇမေႃယူၺ်း ဢမ်ႇမေႃၸႅတ်ႈၸေႈတူၺ်းသေလႄႈ ၵိုင်ႉၵၢင်ႉလႃႈလီႈလႅၼ်ႈၸွမ်းပိူၼ်ႈ။ ဢၼ်ၼႆႉမၼ်းပဵၼ်ပုၼ်ႈၽွၼ်းလီ ယွၼ်းၽၢၵ်ႇတွၼ်ႈ ဢမ်ႇလႆႈႁၢမ်ႈသီးၶႃႈ ဢမ်ႇလႆႈသႄႉၼႄႁၢင်ႈပိူၼ်ႈၶႃႈ။ မၼ်းၵေႃႈပဵၼ်ပုၼ်ႈတၢင်းမၢၵ်ႈမီးၶွင်ပိူၼ်ႈ တီႈပိူၼ်ႈတေၶႂၢၵ်ႈမႃးႁႃလုၵ်ႈလၢၼ်ပီႈၼွင်ႉတႆး သေႃႇသူၼ်းဢဝ်လုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇၵိၼ်လဝ်ႈသူႇယႃႈပီႇယႃႈၼမ်ႉမဝ်း လႆႈၵႂႃႇမိူၵ်ႈၵႂႃႇလိူင်ႇ ယူႇၼႂ်းၵမ်ႇၽႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼၼ်ႉ ယွၼ်းပဵၼ်သႅင်ၽႆးထွင်ႇပိူင်းပၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆးလႄႈ ပိင်ႇၺႃႇၺၢၼ်ႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းလႅတ်းသႅဝ်း ႁႂ်ႈမီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၼႃႈၵၢၼ်ႁႃလဵင်ႉတွင်ႉ တႃႇတီႈတေႁဵတ်းႁၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈဝႆႉပၼ်လုၵ်ႈဝႆႉပၼ်လၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် မေႃသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈ ၼႃႈႁိူၼ်းတႃယေး ပီႈၸေးႁဝ်းၵႂႃႇၼႃႈ။ ဢမ်ႇၸႂ်ႈလႆႈဝႃႈ ပၢၼ်ၵူၼ်းႁဝ်းၶႃႈ တေမႃးယူႇမူၼ်ႈၵိၼ်ပျေႃႇပႅတ်ႈလၢႆလၢႆ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵမ်းလိုၼ်းသုတ်းမႃးၵေႃႈ မႃးၸႂ်လဵၵ်ႉၶေႃးၶူမ်ဝႃႈ ပီႈၼွင်ႉၵဝ်ဢမ်ႇႁၵ်ႉၵဝ် ပေႃႈမႄႈဢမ်ႇႁၵ်ႉၵဝ် ပေႃႈမႄႈၵဝ်ၵိူတ်ႇမႃး ႁႂ်ႈၵဝ်မႃးပဵၼ်ၵူၼ်းၽၢၼ် ဢမ်ႇၸႂ်ႈၶႃႈ။ ယူႇတီႈတူဝ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးတူဝ်ႁဝ်းၶႂ်ႈၽၢၼ်ၵေႃႈ ၵိၼ်ဝူၺ်ႇၸၢႆးဝူၺ်ႇ တၵ်းတေလႆႈၽၢၼ်ၼေႃႈ ဝၼ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၶႂ်ႈမၢၵ်ႈမီးၵေႃႈ ယႃႇပေယူႇလၢႆၵိၼ်လူင် ယႃႇပေထူၺ်ႈၸႂ်ပႅတ်ႈလၢႆလၢႆ တေပဵၼ်ပုၼ်ႈၽွၼ်းလီ။ ဢၼ်ၼႆႉ ၽၢၵ်ႇတွၼ်ႈသေႃႇသူၼ်းပၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈသႄႉဢမ်ႇလႆႈၼႄးၶႃႈ။ ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ တူဝ်ႁဝ်း ၼႃႈႁိူၼ်းႁဝ်း ၸိူဝ်ႉၶိူဝ်းႁဝ်း ႁဝ်းတေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ႁဝ်းတေဢမ်ႇလႆႈယူႇသိူင်ႇသိူင်ႇမႅပ်ႇမႅပ်ႇ မၼ်းပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႂ်ႈတူၵ်းယၢပ်ႇတူၵ်းၵိၼ်း မိူၼ်ၼင်ႇပိူၼ်ႈၵေႃႈ ၵႂႃႇလႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈမီးပွႆးသုရႃႇပီႇယႃႇၼမ်ႉမဝ်း သေႃႇသူၼ်းလုၵ်ႈလၢၼ်ပီႈၼွင်ႉတႆး ၵႂႃႇၵဝ်းၵၼ်ပႅတ်ႈလၢႆ ၽူဝ်တေၵဝ်တေဢဝ် 10 ၵေႃႉ မေးၵဝ်တေဢဝ် 1000 ၵေႃႉ ၵေႃႈဢမ်ႇလႆႈဝႃႈႁင်းၽႂ်။ ၵူၺ်းၼႃႇဝႃႈ ပေႃးတူၵ်းယၢပ်ႇတူၵ်းၵိၼ်းမႃးၵေႃႈ ယႃႇပေၸႂ်လဵၵ်ႉၼေႃႈ။ ပေႃးၸပ်းယေႃးၵႃႇၼႃႇမႃး ၶၢၼ်ၸႂ်မႃးၵေႃႈ ယႃႇပေၸႂ်လဵၵ်ႉဝႃႈ ပီႈပီႈၼွင်ႉၼွင်ႉ ဢမ်ႇလူလွမ်လုမ်းလႃးၵဝ် ဢမ်ႇတူၺ်းၵဝ် ၵေႃႈယႃႇပေဝႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းဢဝ်ၵိလေႇသႃႇ တၼ်ႇႁႃႇ ထူဝ်းတၢင်းလႄႈ ႁဝ်းထိုင်လႆႈပဵၼ်တူၵ်းတၢင်းယၢပ်ႇၵိၼ်းၶၢၼ်ၸႂ်ၼင်ႇၼၼ်ၼေႃႈ။ ဢၼ်ၼႆႉတွၼ်ႈပၼ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသီႇၵေႇသေႇၼေႇ ယႃႉတဝ်ႈၵဝ်းတေႃႇၸဝ်ႈလႂ်ပႃးလႂ်ၶႃႈ။ ၵၼ်ႇတေႃးတေႃးတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သြႃႇသမႃးၸဝ်ႈႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်းၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တႃႇတီႈတေၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇ မီးဝၼ်းဢင်းၵႃႇ တီႈ 23 ဢမျၢတ်ႈၼမ်ႉတွၼ်းပူၼ်ႉပၢၵ်ႇၶႃႈ။ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႇလႃးလႃးၵေႃႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 25 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ တေပဵၼ်လိူၼ်ၵမ်မုၼ်း။ တၢင်းၵျၢင်ႉလီၵမ်လီႁဝ်းၶႃႈ ၼင်ႇႁိုဝ်တေႁုင်ႈႁိူင်းပိူင်းသႂ် ၼင်ႇႁိုဝ်တေပဵၼ်ပွၵ်ႈမျႃႉထွၵ်ႈပၼ်ႁဝ်းၶႃႈ ၼမ်ႉၵၢမ်ႇဝႃႇသၼႃႇ တေလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး လႆႈၸၢမ်ႇၸေႈၸိမ်ႇငိုၼ်းၶမ်းပီႈၸေး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၢပ်ႈပၢၼ်ၵူၼ်း။ ယႃႇပေလိုမ်းၶႃႈ သူးတွင်းတိူင်ႇတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 25 တီႈတေထိုင်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပၢႆပေႃးယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၼိုင်ႈပီၼိုင်ႈပွၵ်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေပၢဝ်ႇ ၸဝ်ႈတီႈပဵၼ်ပုတ်ႉထပရိသၢတ်ႈ ၼပ်ႉယမ်ပုၵ်ႉၸေႃႇၵူဝ်းၵႂႆႇ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး သြႃႇသမႃးၶူးဝႃးၸဝ်ႈႁဝ်းၶႃႈလႄႈ တေလႆႈႁူမ်ႈႁွမ်းပွင်ၵၼ် တေလႆႈပဵၼ်ၸဝ်ႈတႃႇၼလူႇတူၼ်ႈငိုၼ်း ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ ပၼ်ပီႈၼွင်ႉဢမျႃး ၸိူဝ်းၸႃႉမႃး ယုၵ်ႉတူဝ်ယေႃးၶိင်းမႃးႁွတ်ႈထိုင် တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းပၢင်ပွႆးၼႆႉ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၶုၵ်းၸႂ်လႂ်ၶႆႈၸႂ်ထိုင် ၶႂ်ႈႁူမ်ႈႁွမ်းပွင်ၸွမ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵေႃႈဢဝ်ဝတ်ႉထုငိုၼ်း သႂ်ႇထူင်ထွင်းၸႃႇဢဵၵ်ႈ ပိၵ်ႉႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇသေလႄႈ တေလူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ လူႇၵၢပ်ႈဢၢပ်ႈပၼ်ပူႇၼၢႆးသြႃႇသမႃး ပိူၼ်ႈမီးၵုင်ႇမီးမုၼ်တေႃႇႁဝ်း လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇၼႄႇ တႅမ်ႈမႃးပႃးၶႃႈ တေလႆႈသႃႇထု ဢၼုမေႃးတၼႃႇ ၽတ်းႁေႃးသေႃး ၽိုၼ်ၽႄၵႂႃႇ ၵူႈဝၢၼ်ႈၵူႈမိူင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ပုၵ်ႉၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်သွင်လၵ်းသွင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃႈ ဝၢၼ်ႈႁူင်ႇၵေႃႈ ဢႃႇၵူႈမႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလႆႈ ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇၼေႃႈ။ ဢမ်ႇၼၼ် တေၵႂႃႇတီႈႁွတ်ႈ တီႈတူင်ႇဝဵင်း ၸႄႈဝဵင်းႁွတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈၵေႃႈလႆႈၶႃႈ။ ဢမ်ႇၼၼ် တေၶၢမ်ႈလွႆၵႂႃႇ ၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇထၢႆႇဢေႇၵသၢၼ် တီႈပိူၼ်ႈၵူးၵွပ်ႉလိၵ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ႇဢေႃႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸမ်တေသဵင်ႈဢႃႈ မွင်တီႈၵေႃႈသဵင်ႈၵႂႃႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽႂ်ဢိတ်းၼိုင်ႈ ၸိူဝ်းၸႃႉ ၶုၵ်းၸႂ်လႆႈၶႆႈၸႂ်ထိုင် တီႈလႆႈတွင်ႈထၢမ်ၵၼ်ၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉ ႁၢင်ႈၽၢင်လႅၵ်ႈလၢႆႈ တၢင်းၼမ်ႉတွၵ်ႇၶႅၼ်ႇသေၵဝ်ႇ ဢွၵ်ႇပဵၼ်သွင်ၽႃႇသႃႇ မီးတင်းလိၵ်ႈထႆးလႄႈလိၵ်ႈတႆးၼေႃႈ။ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႄႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅတ်ႈၵႂႃႇဢိတ်းလဵဝ် ႁႅၼ်ၶိုၼ်ႈၵႂႃႇပႃႈၼိူဝ် ပေႃးၺႃးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 21 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ ဝၼ်းမိူဝ်ႈၼႆႉ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဝႃႈၶႃႈ ဝၼ်းၼိုင်ႈမိူဝ်ႈၼႆႉ ၸိူဝ်ႉၸၢတ်ႈဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်၊ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီတေၸႃႉဢွၵ်ႇတႃႈပႆတၢင်း ၵႂႃႇၸွမ်းဢဝ်ငိုၼ်းဢဝ်ၶမ်း ဢမ်ႇလီၵႂႃႇတႃႈၼႃႈတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉ မၼ်ႈၵႅၼ်ႇတေၼႃႈႁိူၼ်း တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ လိူၼ်ၵမ်ပိူၼ်ႈငိူင်ႉဝႄႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းၽီၵိၼ်ၽီၶႃႈ၊ ဢမ်ႇလီမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ ငိူင်ႉဝႄႈၼေႃႈ ၸၢတ်ႈၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းမိူဝ်ႈၼႆႉ တႃႇတီႈတေႁဵတ်းႁႅၵ်ႈလႆႈၼၼ်ႉၵေႃႈ သိုဝ်ႉသတ်းလဵင်ႉလႆႈ ၵူႈသမ်ႇၵူႈလွင်ႈ ဝၼ်းမိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး သတ်းလဵင်ႉႁဝ်း တေလႆႈလွတ်ႈၽေးလွတ်ႈလၢၼ်ႇ မၼ်းတေၽေးၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တႃႇဝုၼ်ႇပုၼ်ႈၽွင်း ၵိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႇမိပလယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆတီႈလိၼ်ၶႃႈ မိူဝ်ႈၼႆႉ ၶႅမ်ႉၼႃႇၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈၼၼ်ႉ တီႈမၼ်းယူႇၼႂ်းလိၼ်ၶႃႈ ထူဝ်ႇလိၼ် ၶိင်ဢႃႇလူး တႃႇႁဝ်းတေဢဝ်ႁူဝ်ၶႃႈ ၽုၵ်ႇၽၵ်းမီႇၽၵ်းႁေႃ ၸႃႉၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈဢေႃႈ။ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်းႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းလႆႈလီၶႃႈၼေႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈလႆႈလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈၼေႃႈ တီႈလႆႈၵႂႃႇပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းၵၼ် တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ႁဝ်းၶႃႈတေၵႂႃႇတီႈၵျွင်းပုတ်ႉထပၢတ်ႈၽႃၼၢမ်ဢေႃႈ ပေႃႈၸေးလေး ၶႂ်ႈၵႂႃႇမႃးလၢႆပီယဝ်ႉၶႃႈ ဢမ်ႇလႆႈၵႂႃႇႁေပွၵ်ႈ တေႁူမ်ႈႁွမ်းပွင်းၵၼ် ၸူႉတုမ်ၵၼ် မဝ်ဢဝ်ၵႃးပိူၼ်ႈပဵၼ်လမ်းၵႂႃႇ ဢၼုမေႃးတၼႃႇသႃႇထုၸွမ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၼႂ်းဝဵင်းၼွၵ်ႈဝဵင်းၵေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းလႄႈ ပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ သႅင်ႇၵဝ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိုၵ်းပိုၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းၶႃႈ ပဵၼ်တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇႁဵတ်း ၵႂႃႇပူၵ်း ၵႂႃႇတင်ႈ ၵႂႃႇမူၼ်ႉ ၵႂႃႇမႄးၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃး ၶူဝ် ၵႂႃႇႁဵတ်းသဵၼ်ႈတၢင်း ဝႃႈၸႃႉၸိူဝ်းၼႆႉ ၸဝ်ႈႁဝ်းပဵၼ်မိုဝ်းၽၢႆႇၶႂႃၶႃႈ။ တူၼ်ႈမႆႉတူၼ်ႈလႂ် မၼ်းတေၵူင် မၼ်းတေတၼ်ၼႄႇ မႆႉဢၼ်ၼႆႉ တေႁဵတ်းသဝ်လႆႈၼႄႇ မႆႉဢၼ်ၼႆႉ တေဢဝ်မႃးလိူဝ်လႆႈၼႄႇ ၸဝ်ႈႁဝ်းဢမ်ႇလူဝ်ႇလႆႈတႅပ်းတူၺ်းၶႃႈ။ ၸဝ်ႈႁဝ်းပႆၵႂႃႇၸမ်ၸမ် ၸဝ်ႈႁဝ်းၵေႃႈႁူႉဝႃႈ မႆႉဢၼ်ၼႆႉ တၢၼ်ႇလီပဵၼ်မႆႉသဝ်ၼႄႇ တၢၼ်ႇလီပဵၼ်မႆႉၵွၼ်ႈ မႆႉပႅၼ်ႈ မႆႉၽၢၵ်ႇၼႄႇ ၼၼ်ႉထိုင်လႆႈၸိုဝ်ႈဝႃႈ ပဵၼ်လၵ်းသမႃးလူင်လူး ပၢႆဢမ်ႇပေႃး ပိူၼ်ႈၵေႃႈမီးၽွၼ်းလီ ၽွမ်ႉၽဵင်ႇၽွမ်ႉႁူမ်ႈမဵတ်ႉတႃႇ ယူႇလူၺ်ႈၵၼ်တင်းပီႈၼွင်ႉတႆးႁဝ်းတင်းၼမ်။ ပီႈၼွင်ႉႁဝ်းၶႃႈ တီႈၸွႆႈၵၼ်ႁဵတ်းသဵၼ်ႈတၢင်းၶိုၼ်ႈၸေႇတီႇၵွင်းမူးလွႆသုထဵပ်ႈၼႃႇ တီႈၵူင်ႉၶုၼ်ၵၼ်ႈၼၼ်ႉၼႃႇ။ ၶုၼ်ၵၼ်ႈၼၼ်ႉ ပဵၼ်ပီႈၼွင်ႉၸႃႇတိတၢင်းမွၵ်ႇမႆႇ ပိူၼ်ႈပၢႆႈမႃးတၢင်းမႄႈႁွင်ႈသွၼ် မႃးတၢင်းမႄႈႁွင်ႈသွၼ်လႄႈ လႆႈမႃးၶိုၼ်ႈၶူၺ်ၸဝ်ႈမိူင်းၵဵင်းမႆႇၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၸေႇတၼႃႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢမ်ႇဝႃႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ၸဝ်ႈႁဝ်းၶႃႈ ၶတ်းၸႂ်ၵျၢင်ႉၵမ်ၼပ်ႉယမ် မၼ်ႈၵိုမ်းယူႇၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃးသေလႄႈ ၸဝ်ႈႁဝ်းၶႃႈ တေပဵၼ်တီႈၸူႉတုမ် ပွင်လွမ်မၢၵ်ႇႁူဝ်ၸႂ် တႃႇတီႈတေမၵ်းမၼ်ႈမၼ်ႈၵိုမ်း ႁႂ်ႈၵူၼ်းတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇၼႆႉ ႁႂ်ႈငိူင်ႉဝႄႈတၢင်းမိူၵ်ႈတၢင်းလိူင်ႇသေလႄႈ တၢင်းႁဵတ်းႁၢင်ႈသၢင်ႈပွင်ၼၼ်ႉ ဢမ်ႇလႆႈၵႂႃႇတၢင်းမိူၵ်ႈတၢင်းလိူင်ႇ ဢမ်ႇလႆႈၵႂႃႇတၢင်းမိူင်းငရၢႆးဢဝေႇၸိၼႆလႄႈ ၸဝ်ႈႁဝ်းထိုင်မၵ်းမၼ်ႈမၼ်ႈၵိုမ်းယူႇ။ ဢမ်ႇဝႃႈတေမီးၽႂ်လႂ် မႃးသိၵေႉသေႇၼေႇယ တဝ်ႈၵဝ်း တေႃႇၸဝ်ႈႁဝ်းတၢၼ်ႈလႂ် တင်းသွင်ၸဝ်ႈသွင်ပႃး ၵူၺ်းၼႃႇဝႃႈ တၢင်းၵဵဝ်ႇၸႃးၸဝ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢဝ်ၶေႃႈဢေႃးဝႃႇတ ၶေႃႈသင်ႇသွၼ် သုင်ႇမႃႇ ပုတ်ႉထ ၵေႃးတမ ၽြႃး ပိုၼ်ၽႄႈၵျၢင်ႉၵမ် ႁႂ်ႈၵူၼ်းၼႂ်းမိူင်းၵူၼ်းၼႆႉ ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ် ပီႈၼွင်ႉပလွင်ပဢူဝ်း ပီႈၼွင်ႉယၢင်းလႅင်ယၢင်းလမ် ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈမႃးၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဢမ်ႇလီဝူၺ်ႇလီၸင်းလီၸၢၼ်း ဢမ်ႇၸႅၵ်ႇဢမ်ႇၽႄဝႃႈ မႂ်းၽၢၼ်ၵဝ်မီး ၵဝ်မီးမႂ်းၽၢၼ် မႂ်းႁၢင်ႈၸႃႉၵဝ်ႁၢင်ႈလီ မီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်တီႈၸူႉတုမ်မၢၵ်ႇႁူဝ်ၸႂ်ၶွင်ၵူၼ်းဢမျႃးတင်းၼမ် ၵူၼ်းၵူႈၵေႃႉၵေႃႉ မီးၵႃႈၶၼ်တၢၼ်ႇၽူဝ်းပၢၼ်ပဵၼ်ၵူၼ်းၼႆလႄႈ ၸဝ်ႈႁဝ်းၶႃႈ ထိုင်ဢွၼ်ႁူဝ်ထူဝ်းတၢင်း ၵျၢင်ႉလီၵမ်လီ ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈ ၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇသုၵ်ႉသိုၵ်းပိုၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၼႆႉ ၸဝ်ႈႁဝ်းၶႃႈၼႆႉ ၵိူတ်ႇယူႇတီႈဢၼ်ၼႆႉၶႃႈ တီႈလမ်းပုၼ်းၼေႃႈ။ ၸဝ်ႈႁဝ်းၶႃႈပဵၼ်လုၵ်ႈၶွင်ပေႃႈမဝ်ႈ မႄႈၸၼ်တႃး ၶိူဝ်းႁိူၼ်းပိူၼ်ႈဝႃႈလႃႇၵႅဝ်ႈ ၵိူတ်ႇတီႈဝၢၼ်ႈမႄႈထိူၺ်း ယူႇတူင်ႇဝဵင်းၸႄႈဝဵင်းလီ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈဝၼ်းတၼင်းလႃႇ ဝၼ်းၸၼ် တီႈ 14 ၼႂ်းလိူၼ် 5 လိူၼ်ႁူၺ်ႇတီႈ 4 လိူၼ်မေႇသႃႇ ၼႂ်းပီသႃႇသၼႃႇ 2432 ပီၼၼ်ႉၶႃႈ။ ၵိူတ်ႇၺႃးပီဝူဝ်း ၵိူတ်ႇၺႃးဝၼ်းမႁႃႇသၢင်းၵျၢၼ်ႇ။ ဢူဝ်း မိူဝ်ႈသၢင်းၵျၢၼ်ႇတိုၵ်းဢၼ်ၼႆႉ ပဵၼ်ဝၼ်းပၢၵ်ႇပီ ပီႈၼွင်ႉႁဝ်းၶႃႈ တႄႇငဝ်ႈ ၶဝ်ႈပီၵေႃးၸႃႇမႂ်ႇ ၼႂ်းၽွင်းယၢမ်းၼၼ်ႉ ၼႂ်းပီသႃႇသၼႃႇ 2432 ပီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃႈမႄႈၵေႃႈ လႆႈတင်ႈၸိုဝ်ႈပၼ်ဝႃႈ ၸမ်ပီ ၵွပ်ႈပိူဝ်ႈဝႃႈ လႆႈၵိူတ်ႇၺႃးဝၼ်းပၢၵ်ႇပီ။ မိူဝ်ႈၸဝ်ႈႁဝ်းၶႃႈ ဢႃႇယုဢသၢၵ်ႈလႆႈ 16 ပီၼၼ်ႉ ၽူႈပဵၼ်မႄႈ ၸိုဝ်ႈဝႃႈ မႄႈၸၼ်တႃးၼႆႉၼေႃႈ လႆႈပႃးဢဝ်ၸၢႆးၸမ်ပီၼႆႉ လႆႈၵႂႃႇပဵၼ်တပႄး ဢၢပ်ႈပဵၼ်ၵပီႇ တေႃႇၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းဝၢၼ်ႈပၢင်း။ ဝၢၼ်ႈပၢင်းၼႆႉၵေႃႈ ယူႇလမ်းပုၼ်း ယူႇဢၼ်ၼႆႉၶႃႈ တူင်ႇဝဵင်းၸႄႈဝဵင်းလီၼႆႉ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈဢၢပ်ႈပဵၼ်ၵပီႇယဝ်ႉၵေႃႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးၵေႃႈ လႆႈဢဝ်ၶၢမ်ႇသၢင်ႈ ၶၢမ်ႇသၢင်ႈယဝ်ႉၵေႃႈ ၸဝ်ႈႁဝ်းၵေႃႈ လႆႈတင်ႈၸိုဝ်ႈပၼ် မိူဝ်ႈပဵၼ်ၸဝ်ႈသၢင်ႇဝႃႈ သရီႇသီႇဝိၸႆး သီႇဝိၸႆးၼႆၶႃႈၼေႃႈ။ မိူဝ်ႈၸဝ်ႈႁဝ်းၶႃႈ ယူႇၵၢၼ်ယူႇၵျွင်း လဵပ်ႈႁဵၼ်းၵျၢင်ႉလီၵမ်လီသေလႄႈ ဢႃႇယုဢသၢၵ်ႈလႆႈ 22 ပီယဝ်ႉ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးၵေႃႈ လႆႈဢဝ်ၺၢပ်ႈပဵၼ်ၸၢင်း ယဝ်ႉၵေႃႈ လႆႈတင်ႈၸိုဝ်ႈမိူဝ်ႈပဵၼ်ၸၢင်းဝႃႈ ဢၽိၸႆး ဢၽိၸယေႃး ဢၽိၸယေႃးၼႃႇ ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၸဝ်ႈႁဝ်းၶႃႈ ယူႇၵၢၼ်ယူႇၵျွင်း ၸွႆႈၶူးဝႃးၸဝ်ႈႁဝ်းၶႃႈ ႁဵတ်းႁၢင်ႈသၢင်ႈပွင်မႃး ၵူႈသမ်ႇၵူႈလွင်ႈယဝ်ႉ ဢသၢၵ်ႈလႆႈမႃး 35 ပီယဝ်ႉ။ ၵမ်းၼၼ်ႉၵေႃႈ ၺႃးၽၢႆႇဝၢၼ်ႈမိူင်း ဢုပ်ႉပိူင်ႇဝၢၼ်ႈမိူင်းဝႃႈ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇဝႃႈ ၸႃႉၸိူဝ်းၼႆႉ မႃးတၢင်ႇတၢင်းၽိတ်းဝႃႈ ၸဝ်ႈႁဝ်းၶႃႈၼႆႉ ဢမ်ႇပႆႇလႆႈပဵၼ်သိုၵ်းမႃး ၼၼ်ႉလူး တၢင်းမိူင်းထႆး ပိူၼ်ႈတေလႆႈၽၢၼ်ႇၵၢၼ်လိူၵ်ႈပဵၼ်သိုၵ်းမႃးသေလႄႈ ယဝ်ႉၵေႃႈ ၸင်ႇၵွႆႈမႃးယူႇၵျွင်းလူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉမႃးတၢင်ႇတၢင်းၽိတ်းလႄႈ တီႉၺွပ်းဢဝ်ၸဝ်ႈႁဝ်းၶႃႈ လႆႈၵႂႃႇတူၵ်းထွင်ႇတူၵ်းၶွၵ်ႈ တီႈလမ်းပုၼ်းသေလႄႈ ၸဝ်ႈႁဝ်းၶႃႈၵေႃႈ လႆႈလွၼ်ႇသၢင်ႇၵၢၼ်းၽႃႈလိူင် ၵူၺ်းၼႃႇ ႁၢင်ႈၽၢင်ၵၢၼ်ၼုင်ႈၶူဝ်းလဵင်း ၸဝ်ႈႁဝ်းၶႃႈၼၼ်ႉၵေႃႈ ၼုင်ႈမိူၼ်ၼင်ႇၸဝ်ႈသၢင်ႇၸဝ်ႈၸၢင်းယူႇ ၵူၺ်းၼႃႇဝႃႈ လႆႈၼုင်ႈသၢင်ႇၵၢၼ်း တီႈမၼ်းပဵၼ်ၽႃႈၶၢဝ် ပီႈၼွင်ႉႁဝ်းၶႃႈၼေႃႈ ၽႃႈၶၢဝ်ၽႃႈၽိူၵ်ႇၼႆႉ ၼုင်ႈမိူၼ်ၼင်ႇၸဝ်ႈသၢင်ႇၸဝ်ႈၸၢင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းၸဝ်ႈႁဝ်းၶႃႈ တိုၵ်ႉတူၵ်းထွင်ႇတူၵ်းၶွၵ်ႈယူႇ ၽွင်းယၢမ်း 6 လိူၼ်ၼႃႇ ၸဝ်ႈႁဝ်းၶႃႈၵေႃႈ တွင်ႈထၢမ် ၸိူဝ်းၸႃႉပဵၼ်ၸဝ်ႈၼႃႈတီႈ တူၺ်းလူလွမ်လုမ်းလႃး တီႈထွင်ႇတီႈၶွၵ်ႈၼၼ်ႉၼႆလႄႈ တွင်ႈထၢမ်ဝႃႈ ႁူင်းယႃတီႈလမ်းပုၼ်းၼႆႉ ပေႃးတေမူၼ်ႉမႄးႁႂ်ႈမၼ်းလီသေၼႆႉ တႃႇတီႈတေလူလွမ်လုမ်းလႃး ပဵၼ်တီႈယႃၵူၼ်းတေႃႇ ၸဝ်ႈတၵ်ႉၵႃႇ ၸဝ်ႈသတ်ႉထႃႇ ပုတ်ႉထပရိသၢတ်ႈတင်းလၢႆၼႆႉ တေသဵင်ႈငိုၼ်းၵႃႈႁိုဝ် ၼၼ်ႉ ၸဝ်ႈႁဝ်းတၢင်းႁဵတ်းၵၢၼ်လီ ၵွင်မူးၵုသူဝ်ႇထႅင်ႈ ပၢႆပေႃးၸိူဝ်းၸႃႉ လႆႈတူၵ်းထွင်ႇတူၵ်းၶွၵ်ႈ ၸွမ်းႁိမ်းႁွမ်းၼႆႉ ၵူၼ်းၼႆႉ ပိူၼ်ႈဢဝ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၵႂႃႇၽၢၵ်ႇၵႂႃႇတွၼ်း ၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈယူႇတႃႇသေႇ ၵွပ်ႈပိူဝ်ႈဝႃႈ ၵေႃႉတီႈသတ်ႉထႃႇၼႆႉၵေႃႈ ဢမ်ႇလႆႈၸိူမ် ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈ ၵွပ်ႈဢီႈသင် မီးတၢင်းသတ်ႉထႃႇတေႃႇၶူးဝႃးၸဝ်ႈႁဝ်းၶႃႈယူႇတႃႇသေႇၼႆလႄႈ ပႃးၵၼ်ၵႂႃႇလူႇၶဝ်ႈသွမ်းၽၵ်းသွမ်းယူႇတႃႇသေႇ ႁဵတ်းႁႂ်ႈၵူၼ်းယူႇၸွမ်းႁိမ်းႁွမ်း ၼႂ်းထွင်ႇၼႂ်းၶွၵ်ႈလဵဝ်ၵၼ် လႆႈၵိၼ်လႆႈယမ်ႉ လႆႈၵိၼ်ဢိမ်ႇၼွၼ်းဢုၼ်ႇၵၼ် ႁဵတ်းၵႂႃႇႁဵတ်းမႃးၼင်ႇၼႆလႄႈ တၢင်းသတ်ႉထႃႇၼႆႉမၼ်းၼမ်ၼႃႇ။ ၵမ်းၼၼ်ႉၵေႃႈ ၵေႃႉတီႈပိူၼ်ႈ ပဵၼ်ၸဝ်ႈၼႃႈတီႈ ၸိုဝ်ႈပဵၼ်ပလိၵ်ႈယေး ၸႃႉၸိူဝ်းၼႆႉ ပိူၼ်ႈၵေႃႈမဵတ်ႉတႃႇဝႃႈ ပေႃးၸိူင်ႉၼင်ႇၼၼ် ၶႂ်ႈဢဝ်ၶူးဝႃးၸဝ်ႈႁဝ်းၶႃႈ ၵႂႃႇယူႇတီႈၵိၼ်လီၼွၼ်းလီလႄႈ ယႃႇပေႁႂ်ႈမႃးဢဝ်တူၵ်းၼႂ်းထွင်ႇၼႂ်းၶွၵ်ႈၼင်ႇၼႆ။ ၵမ်းၼၼ်ႉ ပိူၼ်ႈၵေႃႈမႃးၸွႆႈၵၼ်ႁူမ်ႈႁွမ်းပွင် ဝတ်ႉထုငိုၼ်း တႃႇတီႈတေသၢင်ႈႁူင်းယႃသေယုင်ႇတီႈလမ်းပုၼ်းၶႃႈ။ ဢူဝ်ႈ ႁဵတ်းၵႂႃႇႁဵတ်းမႃး တေႃႇပေႃးယဝ်ႉ ပီႈၼွင်ႉႁဝ်းၶႃႈၼေႃႈ ဢမ်ႇတၼ်းထိုင် 6 လိူၼ် ပီႈၼွင်ႉႁဝ်းၶႃႈ ၼၼ်ႉ ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၸဝ်ႈႁဝ်းၶႃႈ လႆႈပူၼ်ႉထွင်ႇပူၼ်ႉၶွၵ်ႈဢွၵ်ႇမႃးယဝ်ႉၼႆၵေႃႈ ၸဝ်ႈႁဝ်းၶႃႈၵေႃႈ လႆႈပႆမႃးတီႈဝဵင်းၵဵင်းမႆႇ မႃးတီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇၼႃႇ။ ၵမ်းၼၼ်ႉၵေႃႈ ၸဝ်ႈႁဝ်းၶႃႈၵေႃႈ ယွၼ်းၺၢပ်ႈပဵၼ်ၸၢင်းထႅင်ႈပၢတ်ႈတီႈသွင်ဝႃႈ ၵမ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ၵွပ်ႈပိူဝ်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး မႃးယူႇတီႈၵျွင်းဝတ်ႉၽြႃးသိင်ၼႆႉၼေႃႈ ပီႈၼွင်ႉႁဝ်းၶႃႈ မႃးယူႇၸွမ်းၶူးဝႃးၸဝ်ႈႁဝ်းၶႃႈ လႆႈၺၢပ်ႈပဵၼ်ၸၢင်းပၢတ်ႈတီႈသွင် ယူႇၸွမ်းၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး လႆႈထႅင်ႈၼိုင်ႈဝႃႇ တီႈၵျွင်းဝတ်ႉၽြႃးသိင်ၼေႃႈ။ မိူဝ်ႈၽုၵ်ႈတေမႃးသိုပ်ႇၶႆႈၼႄထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် ၸဝ်ႈႁဝ်းၶႃႈ မႃးယူႇၸွမ်းၶူးဝႃးၸဝ်ႈႁဝ်းၶႃႈ တီႈၵျွင်းဝတ်ႉၽြႃးသိင် လႆႈၼိုင်ႈဝႃႇယဝ်ႉ ပဵၼ်ၼင်ႇၼႆၶႃႈ။ တေသိုပ်ႇပဵၼ်ၼင်ႇၸိူင်ႉႁိုဝ်ၼင်ႇႁိုဝ်ၵႂႃႇထႅင်ႈ ပႂ်ႉထႃႈထွမ်ႇငိၼ်းၶႃႈၼေႃႈ။ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၼေႃႈ။ မွင်ၵေႃႉယူႇယၢၼ်ၵႆ ဢမ်ႇလႆႈၵႂႃႇၸွမ်းၵၼ် ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉတေၵႂႃႇၸွမ်းၵၼ်ၵေႃႈ ၶိၼ်းၵၼ်ဝႆႉၶႃႈ။ တႃႇပေႃးၵႃးၵႃႈလူင်ပွၵ်ႉၼိုင်ႈလမ်းၼႆႉ ၸႃႉၸိူဝ်းၼႆႉ ၵေႃႉတီႈပိူၼ်ႈတေၵႂႃႇ ႁႂ်ႈပိူၼ်ႈၶႄႇငိုၼ်းဝႆႉၶႃႈ။ ဢမ်ႇၸႂ်ႈဝႃႈတေၵႂႃႇ ႁပ်ႉၼမ်ႉၵႂၢမ်းပိူၼ်ႈမဵဝ်းလဵဝ် ပေႃးဝၼ်းတေၵႂႃႇမႃး ဢမ်ႇၵႂႃႇၸွမ်းပိူၼ်ႈ ႁဵတ်းႁႂ်ႈတီႈၼင်ႈၼၼ်ႉၵေႃႈ တေၶၢႆထႅင်ႈၵေႃႈဢမ်ႇလႆႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပွႆးၵုသူဝ်ႇ ႁႂ်ႈပဵၼ်ၵုသူဝ်ႇၼေႃႈ။ ႁဝ်းတေၵႂႃႇ ၽႂ်ပဵၼ်ၽူႈဢၼ်ႁူဝ်ထူဝ်းတၢင်းတမ်းၸႂ်လႆႈ ၶႄႇငိုၼ်းပၼ်ၶႃႈ။ ၵေႃႉသၢမ်ၸွႆႉ ၵေႃႉသီႇၸွႆႉ ႁႃႈၸွႆႉ ၶႄႇငိုၼ်းဝႆႉပၼ်သေလႄႈ ဝၼ်းၼၼ်ႉၵေႃႈ ႁႂ်ႈလႆႈၵႂႃႇႁွတ်ႈၵႂႃႇၽႅဝ် ၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇၶၢပ်ႈႁၢင်တူဝ်ၶိင်းၶွင်ၶူးဝႃးၸဝ်ႈႁဝ်းၶႃႈ တီႈဢမ်ႇတူႈဢမ်ႇၼဝ်ႈ တီႈဢမ်ႇတူႈဢမ်ႇလၢၼ်ႈ ဢမ်ႇမီးလီၸင်းလီၸၢၼ်း တီႈၵျွင်းပုတ်ႉထပၢတ်ႈၽႃၼၢမ်ၸွမ်းၵၼ်ၼေႃႈ။ တၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း တီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တိုၼ်းၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ ၼမ်ႉၵႂၢမ်းၶွင်ၼၢင်းသီႇတႃႇၼေႃႈ။ ၸၢတ်ႈသႅင်တႆႈ ပျႃးၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈ တီႈၶႃႈၼေႃႈ တီႈၶႃႈ ၶၢဝ်းၼႆႉၶႃႈ တေယွႆႈယၢင်ႇ သင်ႇသွၼ်ၼမ်လဝ်ႈ မိူဝ်ႈႁဝ်းယူႇၵႅင်ႈ လုၵ်ႉၶႃႈၼႆႉၵွၼ်ႇၼႃႈ ႁႂ်ႈၼႆႉပိၺ်ႇၺႃႇလူင် ဢၵျၢင်ႉတၼ်း သၢင်ႈလၢတ်ႈၸႅင်ႈၶျေႃး မိူဝ်ႈလဵဝ် သၵ်း ၸူမ်းတီႈတီႈၶႃႈ ၵုင်ႇၶွပ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်းၼေႃႈ ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပုၵ်ႈၸေႃႇလႆႈတီႈလႂ် ပေႃႈၸေးလေး ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈလႂ်။ ပီႈၼွင်ႉဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵႂႃႇတၢင်းတူၵ်းဝဵင်းၵဵင်းႁၢႆး မႃးၸွမ်းသဵၼ်ႈတၢင်းတူၵ်းဝဵင်းၵဵင်းႁၢႆးယဝ်ႉ ဢွၼ်တၢင်းတီႈတေထိုင် သီႇယႅၵ်ႈလိၼ်ႁႃႈ သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလိၼ်ႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လိၼ်ႁႃႈၸၵ်ႉသၢၼ်ၼၼ်ႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈၼၼ်ႈၶႃႈ။ ပေႃးတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 သေလႄႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် တီႈပိူၼ်ႈၶၢႆပီႈၸေးၶူဝ်းလူႇၼၼ်ႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းတီႈလႆႈလွမ်မုၼ်တူၼ်ႈၸႂ် ပၼ်ပဵၼ်ၶွင်ၼၢင်းသီႇတႃႇ ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ၼၼ်ႉ ပႅၵ်ႉသမ်ႉဝႃႈ ၵျၢမ်ႇမလႃႇ တီႈႁဝ်းတေပေႃႉဝႃႈ လွင်ႈႁႆႈလွင်ႈတိုင်ႈဝႃႈ မၼ်းၶိုတ်းၵၢပ်ႈမိူၼ်ၼင်ႇမိူဝ်ႈလဵဝ် ဢလူဝ်းလူးလူး သဵင်ႁွင်ႉသဵင်ႁႆႈဢွၵ်ႇမႃးၼင်ႇၼႆၵေႃႈ ၵႄႇၼပ်ႉႁၢၼ်ႉၸႂ်လီၼႃႇ။ ပီႈၼွင်ႉႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇလူး ဢမ်ႇမီးၵၢပ်ႈပၢၼ်မႂ်ႇ မၼ်းၵေႃႈဢမ်ႇမီးတီႈဢယေးယႂ်ႇ တႃႇတီႈတေမီးၵေႃႉမႃးသိုပ်ႇသၢၼ်တိုဝ်းၵမ်ဢဝ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ယႃႇပေလီဝူၺ်ႇလီၸင်းလီၸၢၼ်း ယႃႇပေလႆႈသီႇၵေႇသေႇၼေႇယႃႇ တဝ်ႈၵဝ်ႈပႅတ်ႈတေႃႇၵၼ် ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းပရိဝၢၼ်းၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းၼိူဝ်လွႆၵေႃႈ ႁူမ်ႈႁွမ်းပွင်လႆႈတီႈပၢင်မၢၵ်ႇၽႃၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈၼၼ်ႈ။ ယဝ်ႉၵေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈၼၼ်ႈၶႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉသေၶျွင်ႈသေၶျႃႉၼေႃႈ။ ဝဵင်းၶုၼ်ယူမ်း ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၶမ်းၵဵဝ်ႇၸတႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ႁဵတ်းႁၢင်ႈႁဵတ်းၽၢင် သိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဝ်းတီႈတေႁွမ်သိမ်းငိုၼ်းၶမ်း လႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ လႄႉၵၼ်ၸႂ်ႉသုင်းသွင်ႇ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်ႇ တေႁွမ်ပွင်ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်ၸႂ်ႉသုင်းသွင်ႇ သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ လႄႈ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ တၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ၼႂ်းဝၼ်းဢင်းၵႃး ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီးၵေႃႈ ပုၵ်ႈၸေႃႇလႆႈတီႈၼူၼ်းထပူရီးၶႃႈ။ ႁူမ်ႈႁွမ်းပွင်လႆႈတီႈ ၸၢႆးဢူဝ်ႇ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ယူႇတီႈၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ဝဵင်းၵဵင်းမႆႇ ၸွင်ႇပိူၼ်ႈပိၵ်ႉပေႃႇၸေးလေး ဢမ်ႇပိၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်း ဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပဵၼ်တၼင်းလႃႇ ဝၼ်းၸၼ် ထီႉ 22 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇသဵၼ်ႈတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၸႃႉတႄႇၼႃႈႁိူၼ်း တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ ငိူင်ႉဝႄႈၼေႃႈ။ ၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈ။ မိူဝ်ႈၽုၵ်ႈ ဢမ်ႇလီယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပိူၼ်ႈတေႁိုတ်ႉသႂ်ႇႁဝ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပိူၼ်ႈတေဢဵၵ်ႇသႂ်ႇႁဝ်း ငိူင်ႉဝႄႈၼေႃႈ ၸႃႉၸိူဝ်းၼႆႉၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈၼၼ်ႉ ၶိင်ႇၼႃႇလီႇၵွင်းမွင်း ယၢမ်းမႅတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ တေႇသၼ်ႇတီႇယၢမ်း ယၢမ်းၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် လႆႈလီဢေႃႈ။ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶပ်ႉၶူဝ်းၵုၼ်ႇမႂ်ႇ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းထိူၵ်ႇၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၸိုဝ်ႈလႆႈၶမ်းတဵမ်ထုင်ၸၢၼ်ႈ လႆႈလီၼႃႇၶႃႈ။ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်ႈလႆႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈ ၶႅၼ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းတႃႇပီႈၼွင်ႉႁဝ်းၶႃႈ တေၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ်ၵမ်မူၼ်း ၵျႃႇသပတေး ဝၼ်းၽတ်း တီႈ 25 တႆႈၵၢင်ၼႂ်လႆႈ ၵၢင်ၶမ်ႈလီ ဢမ်ႇဝႃႈၽူဝ်လႄႈမေး မေးလႄႈၽူဝ်ၼေႃႈ။ ၽူဝ်ႁဝ်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းဝႃႈ မေးႁဝ်းဝႃႈ ဢမ်ႇႁွမ်သိမ်းငိုၼ်းၶမ်းဝႃႈ လုၵ်ႈလၢင်းႁဝ်းဢမ်ႇဢဝ်တဝ်ႈဢဝ်ထၢၼ်ႇဝႃႈ ပိင်ႇၺႃႇမၼ်းထိုင်ၼႃႇ တႆႈပၼ်လုၵ်ႈလၢင်းမိူဝ်းၼႃႈ ၼင်ႇႁိုဝ်ၶဝ်တေၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်ၶဝ်တေႁူပ်ႉထူပ်းတၢင်းႁိူင်းပိူင်းသႂ်။ ယႃႇပေလိုမ်းၶႃႈ လိူၼ်မူၼ်းမီးဢႃႇၼႃႇတေႃႇႁဝ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ဢမ်ႇဝႃႈလိူၼ်မႂ်ႇလိူၼ်လွင်ႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တူဝ်ႁဝ်းၼႄႇၼႃႈႁိူၼ်းႁဝ်း လုၵ်ႈလၢင်းႁဝ်းတေလီသေဢွၼ်တၢင်းသေၵဝ်ႇ တေႁူပ်ႉထူပ်းတၢင်းႁိူင်းပိူင်းသႂ် တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁူပ်ႉထူပ်းၼႃႈၵၢၼ်တီႈလီ ႁိူၼ်းယေးတီႈလီ ပေႃႈလဵင်ႉမႄႈလဵင်ႉတီႈလီလီ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တေၸႄႉၸုင်ၵႂႃႇၼႃႈ သုတ်းတွင်းတိူင်ႇ ၼႂ်းဝၼ်းလိူၼ်မူၼ်း ၵျႃႇသပတေး ဝၼ်းၽတ်း တီႈ 25 ၶႅမ်ႉလီၼႃႇၼေႃႈ။ ပီႈၼွင်ႉမိူင်းတႆးၶႃႈ လွႆလႅမ်ပၢင်လူင် ပီႈၼွင်ႉတွင်ႇၵျီး လၢင်းၶိူဝ်း မိူင်းၼၢႆး ၼမ်ႉၸၢင် လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄးၵေႃႈ ၵပ်းသိုပ်ႇတီႈတၢင်ႉယၢၼ်းၵေႃႈလႆႈ ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ။ ပေႃးၵပ်းသိုပ်ႇတီႈတၢင်ႉယၢၼ်းၵေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ ၸဵဝ်းလႆႈႁူပ်ႉထူပ်း ထိုၵ်ႈၼင်ႇၵၢင်ၸႂ်ၵျိူၵ်ႈ တီႈႁဝ်းၶႂ်ႈမီးၶႂ်ႈပဵၼ် ၶႂ်ႈႁူပ်ႉထူပ်း တၢင်းယူႇလီမၢၵ်ႈမီးၼၼ်ႉ လႆႈၸၢမ်ႇၸေႇၸိမ်ႇၸူဝ်ႈ ၵေႃႈယၢဝ်းၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။